မႂ်ႇသုင်ၶႃႈ။ ၶႃႈတေလၢတ်ႈလူၺ်ႈလွင်ႈလုၵ်ႈလိူၼ်လုၵ်ႈလၢဝ် ဢၼ်ဝႃႈၼႆႉၶႃႈၼေႃႈ။ လွင်ႈလုၵ်ႈလိူၼ်လုၵ်ႈလၢဝ် ဢၼ်ယူႇၼိူဝ်တွင်ႉၾႃႉၵၢင်ႁၢဝ်ပုၼ်ႉၶႃႈၼေႃႈ။ ၵွပ်ႈလွင်ႈလုၵ်ႈလိူၼ်လုၵ်ႈလၢဝ်ၼႆႉသေ ပီႈၼွင်ႉတႆးႁဝ်းၶဝ် ၵမ်ႈပႃႈၼမ် မီးလွင်ႈယုမ်ႇဝႃႈ လုၵ်ႈလိူၼ်လုၵ်ႈလၢဝ်ၼၼ်ႉ ၸၢင်ႈပၼ်ၽွၼ်းလီၽွၼ်းႁၢႆႉ တေႃႇၵူၼ်းႁဝ်းၼႆၶႃႈဝႃႈၼႃ။ ၵွပ်ႈလွင်ႈၼႆႉလႄႈ ၶႃႈၸင်ႇဢဝ်လွင်ႈလုၵ်ႈလိူၼ်လုၵ်ႈလၢဝ်ၼႆႉ မႃးလၢတ်ႈၼႄပီႈၼွင်ႉႁဝ်းၶဝ်ၵႂႃႇ ႁႂ်ႈပေႃးမီးတၢင်းႁၼ်ထုၵ်ႇမႅၼ်ႈၵႂႃႇၸွမ်းၵၼ်ၶႃႈ။ လွင်ႈဝႃႈလုၵ်ႈလိူၼ်လုၵ်ႈလၢဝ် ဢၼ်ဝႃႈၼႆႉ မၼ်းတိုၼ်းဢမ်ႇပၼ်ၽွၼ်းလီၽွၼ်းႁၢႆႉ တေႃႇၵူၼ်းႁဝ်းၶႃႈ။ ဢမ်ႇဝႃႈတေပဵၼ် လုၵ်ႈတႃဝၼ်းမၢတ်ႇၵေႃႈယဝ်ႉ၊ လုၵ်ႈလိူၼ်မၢတ်ႇၵေႃႈယဝ်ႉ၊ လၢဝ်မၢတ်ႇၵေႃႈယဝ်ႉ၊ ၶီႈလၢဝ်ယွတ်ႇၵေႃႈယဝ်ႉ၊ လၢဝ်လိူၼ် ဢမ်ႇၼၼ် လုၵ်ႈတႃဝၼ်း မၼ်းတေၶၢႆႉၵႂႃႇတၢင်းလႂ်ၵေႃႈယဝ်ႉ၊ မၼ်းတိုၼ်းဢမ်ႇပဵၼ်ၽွၼ်းလီၽွၼ်းႁၢႆႉ တေႃႇၵူၼ်းႁဝ်း ၼႂ်းလေႃးၵၵမ်ႇၽႃႇၼႆႉလႆႈၶႃႈ။ လုၵ်ႈလိူၼ်လုၵ်ႈလၢဝ် မၼ်းတေတူင်ႉၶၢႆႉၵႂႃႇတၢင်းလႂ်ၵေႃႈယဝ်ႉ၊ မၼ်းပဵၼ်လွင်ႈၶွင်လုၵ်ႈလိူၼ်လုၵ်ႈလၢဝ်ၵူၺ်းၶႃႈၼေႃႈ၊ ဢမ်ႇၸႂ်ႈလွင်ႈၶွင်ၵူၼ်းႁဝ်း ၼႂ်းလေႃးၵၵမ်ႇၽႃႇၼႆႉၶႃႈ။ ၵွပ်ႈၼၼ်လႄႈ လုၵ်ႈလိူၼ်လုၵ်ႈလၢဝ် တိုၼ်းဢမ်ႇပၼ်ၽွၼ်းလီၽွၼ်းႁၢႆႉ တေႃႇၵူၼ်းႁဝ်း ဢၼ်ယူႇသဝ်းယူႇတီႈၼႂ်းလေႃးၵၵမ်ႇၽႃႇၼႆႉလႆႈၶႃႈ။ ၵူၼ်းမၢင်ၸိူဝ်းၶဝ် ဢၼ်မီးတၢင်းယုမ်ႇယမ်ဝႃႈ လုၵ်ႈလိူၼ်လုၵ်ႈလၢဝ်ၼႆႉ ၸၢင်ႈပၼ်ၽွၼ်းလီၽွၼ်းႁၢႆႉ တေႃႇၵူၼ်းႁဝ်း ဢၼ်ဝႃႈၼၼ်ႉ တၢင်းယုမ်ႇဢၼ်ၼႆႉၼႆႉ မၼ်းမႃးတီႈ သြႃႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵဵဝ်ႇမေးၵိင်း ၸိူဝ်းၼၼ်ႉ ၶဝ်ဢဝ်မႃးလွၵ်ႇလႅၼ် ၸိူဝ်းႁဝ်းႁႃးတင်းလၢႆၼႆႉၵူၺ်းၼေႃႈ။ ဢမ်ႇၸႂ်ႈဝႃႈ လုၵ်ႈလိူၼ်လုၵ်ႈလၢဝ်ၼၼ်ႉ မၼ်းတေပၼ်ၽွၼ်းလီၽွၼ်းႁၢႆႉ တေႃႇၵူၼ်းႁဝ်းသင်လႆႈ။ လွင်ႈဢၼ်ပီႈၼွင်ႉတႆးႁဝ်းၶဝ် ၵမ်ႈပႃႈၼမ် မီးတၢင်းယုမ်ႇၽိတ်း မီးတၢင်းႁၼ်ၽိတ်းဝႃႈ လွင်ႈလုၵ်ႈလိူၼ်လုၵ်ႈလၢဝ်ၼႆႉ မၼ်းၵဵဝ်ႇၵပ်းလူၺ်ႈလွင်ႈ လုၵ်ႈဝၼ်းၵိူတ်ႇႁဝ်း ဢမ်ႇၼၼ် ၵဵဝ်ႇၵပ်းလူၺ်ႈလွင်ႈၵဵဝ်ႇလွင်ႈၵိင်းႁဝ်းၼႆ ၶဝ်ဝႃႈၼႃ။ ၵွပ်ႈလွင်ႈတၢင်းၸိူဝ်းၼႆႉသေ ပီႈၼွင်ႉတႆးႁဝ်းၶဝ် ၸိူဝ်းယုမ်ႇယမ်လွင်ႈလုၵ်ႈလိူၼ်လုၵ်ႈလၢဝ်ၼႆႉၵေႃႈ ဢမ်ႇမေႃထတ်းသၢင် ဢမ်ႇမေႃဝူၼ်ႉ ဢမ်ႇမေႃၶူၼ်ႉၶႆႈၶႃႈၼေႃႈ။ ဢမ်ႇဢဝ်လွင်ႈပဵၼ်တႄႉမႃးထတ်းသၢင် ၵူၺ်းယုမ်ႇသြႃႇ မေႃၽီ မေႃလူ မေႃတွၵ်ႇၶဝ်သေ ပေႃးဝႃႈၵူၼ်းၵေႃႉလႂ်ၵေႃႉၼိုင်ႈ မီးတၢင်းတုၵ်ႉၶ ၼႂ်းလွင်ႈတၢင်းႁၵ်ႉၵေႃႈယဝ်ႉ၊ ၼႂ်းလွင်ႈၽူဝ်လွင်ႈမေးၵေႃႈယဝ်ႉ၊ မီးတၢင်းတုၵ်ႉၶ ၼႂ်းလွင်ႈႁႃၵိၼ်လဵင်ႉတွင်ႉ ၼႂ်းလွင်ႈၼႃႈႁေႃတေႃႇႁိူၼ်း ဢမ်ႇၼၼ် ၼႂ်းလွင်ႈငိုၼ်းလွင်ႈတွင်းၵေႃႈယဝ်ႉၶႃႈၼႃ။ ပေႃးမီးလွင်ႈယၢပ်ႇၽိုတ်ႇသေလွင်ႈလွင်ႈ ဢမ်ႇၼၼ် ထူပ်းၽေးသေလွင်ႈလွင်ႈ ဢမ်ႇၼၼ် လႆႈလူႉသုမ်းသေလွင်ႈလွင်ႈ ၸႃႉၵႂႃႇၸိူဝ်းၼႆႉၵေႃႈ တေမီးတၢင်းတုၵ်ႉၶၼႆၶႃႈၼႃၼေႃႈ။ ပေႃးမီးတၢင်းတုၵ်ႉၶ ၸိူင်ႉၼင်ႇၼႆယဝ်ႉၼႆၵေႃႈ တေဢွၼ်ၵၼ်ၵႂႃႇႁႃ ပူႇသြႃႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵဵဝ်ႇမေးၵိင်း တူၺ်းပၼ် ပေႇတၢင်ႇၵလႃးၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇၸူး ပူႇသြႃႇ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵဵဝ်ႇမေးၵိင်းၶဝ် တူၺ်းပၼ်ပေႇတၢင်ႇၵလႃး ပေႃးၼႆၸိုင် ၶဝ်ၵေႃႈတေဢဝ်တိုဝ်ႉတၢင်း လွင်ႈလုၵ်ႈလိူၼ်လုၵ်ႈလၢဝ်ၼႆႉလႄႈၼေႃႈ မႃးလွၵ်ႇႁႂ်ႈႁဝ်းၵူဝ်။ ၸိူင်ႉၼင်ႇဝႃႈ ၵဵဝ်ႇၵိင်းသူၼႆႉဢမ်ႇလီ၊ ၵဵဝ်ႇၵိင်းသူၼႆႉ ထုၵ်ႇလၢဝ်ဢၼ်ၼၼ်ႉမႃးတဵင်ဝႆႉ မႃးထပ်ႉဝႆႉ၊ ဢမ်ႇၼၼ် ထုၵ်ႇလၢဝ်လုၵ်ႈၼၼ်ႉမႃး ႁႄႉၵင်ႈတၢင်းၵႂႃႇၶွင်ၵျူဝ်ႇၸတႃႇၶွင်သူ ၸႃႉၵႂႃႇၸိူင်ႉၼႆၼေႃႈ။ ၵွပ်ႈလွင်ႈၸိူင်ႉၼႆသေလႄႈ ႁဵတ်းႁႂ်ႈသူၼၼ်ႉ ဢမ်ႇၶိုၼ်ႈယႂ်ႇလႆႈ ယဝ်ႉၵေႃႈ ဢမ်ႇၶိုပ်ႈၼႃႈလႆႈ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ပေႃးတေထွမ်ႇၵႂၢမ်းသြႃႇ မေႃၽီ မေႃလူ မေႃတွၵ်ႇၶဝ် ပေႃးၼႆတႄႉ ၼႃႈမၼ်းထူၼ်ႈယဝ်ႉၶႃႈၼေႃႈ။ ၵွပ်ႈပိူဝ်ႈသင်လႃႇၼႆ သြႃႇ မေႃၽီ မေႃလူ မေႃတွၵ်ႇၶဝ်ၼႆႉ ၶဝ်တိုၼ်းဢဝ်လွင်ႈလိူၼ်လွင်ႈလၢဝ်ၸိူင်ႉၼႆၼေႃႈ မႃးႁႃၵိၼ်ၶႃႈၼေႃႈ။ ဢမ်ႇငၢႆႈငၢႆႈၶႃႈ။ သြႃႇ မေႃလူ မေႃတွၵ်ႇၶဝ်ၼႆႉ ၶဝ်ဢဝ်လွင်ႈလိူၼ်လွင်ႈလၢဝ်မႃးႁႃၵိၼ် ၸွမ်းၵူၼ်းၸိူဝ်းမီးတၢင်းယုမ်ႇငၢႆႈ ၸိူင်ႉၼၼ်ၶႃႈၼေႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶဝ်ၶႃႈၼႆႉ ယုမ်ႇငၢႆႈၶႃႈၼေႃႈ။ ၽႂ်ဝႃႈလွင်ႈသင် မိူၼ်ၸိူင်ႉၼင်ႇ လွင်ႈ ၸိူင်ႉႁိုဝ်လႃႇ လွင်ႈဝႃႈ ၵျူဝ်ႇတူၵ်းတႅမ်ႇ ၵျူဝ်ႇတူၵ်းလွၵ်းမရၼ ၸႃႉၵႂႃႇၸိူင်ႉၼႆ မၼ်းပဵၼ်ၵွပ်ႈလွင်ႈလၢဝ်လုၵ်ႈၼၼ်ႉ မႃးတဵင်ဝႆႉ မႃးထပ်ႉဝႆႉ ၵိင်းၵျူဝ်ႇၸတႃႇၶွင်သူ။ လွင်ႈဢၼ်သူၵႂႃႇတၢင်းၼႃႈဢမ်ႇလႆႈ ႁဵတ်းသင်ၵေႃႈဢမ်ႇၶိုၼ်ႈယႂ်ႇ ဢမ်ႇၶိုပ်ႈၼႃႈ ၸႃႉၵႂႃႇၸိူင်ႉၼႆ ၵွပ်ႈပိူဝ်ႈလၢဝ်လုၵ်ႈၼၼ်ႉ မႃးႁႄႉတၢင်းၵိင်းၵျူဝ်ႇၸတႃႇၶွင်သူဝႆႉသေ သူၸင်ႇဢမ်ႇၶိုပ်ႈၼႃႈလႆႈ ဢမ်ႇၶိုၼ်ႈယႂ်ႇလႆႈ ၸႃႉၵႂႃႇၸိူင်ႉၼႆ။ ၸိူင်ႉၼႆလႄႈ ဢၼ်ပီႈၼွင်ႉတႆးႁဝ်းၶဝ် တူၵ်းလွၵ်းသြႃႇ မေႃၽီ မေႃလူ မေႃတွၵ်ႇၶဝ် ဢဝ်လုၵ်ႈလိူၼ်လုၵ်ႈလၢဝ်ၼႆႉ မႃးလွၵ်ႇႁဝ်းၶႃႈၼေႃႈ။ တီႈတႄႉမၼ်း လုၵ်ႈလိူၼ်လုၵ်ႈလၢဝ်ၼႆႉ မၼ်းတိုၼ်းဢမ်ႇမႃးသုၵ်ႉယုင်ႈႁၢင်ႈမိူင်းၵူၼ်းႁဝ်းၶႃႈၼေႃႈ။ မၼ်းၵေႃႈယူႇၶွင်မၼ်းၼၼ်ႉလႄႈ မၼ်းၵေႃႈယူႇၸွမ်းသၽႃႇဝၶွင်မၼ်း။ ၵူၺ်းႁဝ်းၼႆႉလႄႈၼေႃႈ တိုၵ်ႉၵႂႃႇယုမ်ႇ လွင်ႈဢၼ်ဢမ်ႇပဵၼ်ၵႂႃႇလႆႈၵေႃႈဝႃႈ ပဵၼ်ၵႂႃႇလႆႈ၊ လွင်ႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈၵေႃႈဝႃႈ ၸိုဝ်ႈၸႂ်ႈ ၸႂ်ႈၵႂႃႇၸိူင်ႉၼႆ ႁဝ်းယုမ်ႇသင်ၵေႃႈ ယုမ်ႇငၢႆႈၼႃႇၼေႃႈ။ ၵွပ်ႈၸိူင်ႉၼၼ်လႄႈ ၶႃႈၸင်ႇတိုၵ်းသူၼ်းပီႈၼွင်ႉႁဝ်းၶဝ် ဝႃႈ ၸဵမ်ယိင်းၸဵမ်ၸၢႆး ၸဵမ်ယိင်းၸဵမ်ၸၢႆး ၵေႃႉလဵၵ်ႉၵေႃႉယႂ်ႇ ၼုမ်ႇထဝ်ႈတင်းလၢႆ ယႃႇပေယုမ်ႇသြႃႇမေႃၽီ မေႃလူမေႃတွၵ်ႇလႃးလႃးၶႃႈၼေႃႈ။ သင်ၸိူဝ်ႉပီႈၼွင်ႉႁဝ်းၶဝ်ၵေႃႈ ယုမ်ႇသြႃႇမေႃၽီ မေႃလူမေႃတွၵ်ႇၼႆတႄႉ ယူႇယၢပ်ႇၵိၼ်ယၢပ်ႇ ႁဵတ်းသင်ၵေႃႈယၢပ်ႇၶႃႈၼေႃႈ။ ၵွပ်ႈပိူဝ်ႈလွင်ႈယၢပ်ႇၸိူဝ်းၼႆႉသေ တေႁဵတ်းႁႂ်ႈႁဝ်းလုတ်ႈႁၢမ်းသုၼ်ႇလႆႈ လုတ်ႈႁၢမ်းတိုဝ်ႉတၢင်းလီ ၸႃႉဝႃႈ ႁဵတ်းႁႂ်ႈႁဝ်းဢမ်ႇၶိုတ်းပိူၼ်ႈလႆႈ ႁဵတ်းႁႂ်ႈႁဝ်းဢမ်ႇၶိုၼ်ႈယႂ်ႇလႆႈ ၸႃႉၵႂႃႇၸိူဝ်းၼႆႉၼေႃႈ။ ၵွပ်ႈပိူဝ်ႈႁဝ်းၵႂႃႇယုမ်ႇလွင်ႈၸိူဝ်းၼႆႉလႄႈ ႁဝ်းၸင်ႇတူၵ်းတႅမ်ႇ ႁဝ်းၸင်ႇဢမ်ႇၶိုပ်ႈၼႃႈလႆႈ ႁဝ်းၸင်ႇဢမ်ႇၶိုၼ်ႈယႂ်ႇလႆႈၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ ႁဝ်းဢမ်ႇယုမ်ႇသြႃႇမေႃၽီ မေႃလူမေႃတွၵ်ႇ မေႃတႆႈတဵၼ်းတႆႈဢၢမ်း မႄႈၵဵဝ်ႇမႄႈၵိင်းၸိူဝ်းၼႆႉယဝ်ႉၼႆတႄႉ ႁဝ်းတေႁဵတ်းသင်ၵေႃႈ ယူႇတီႈၸႂ်ႁဝ်းၶႃႈၼေႃႈ။ ၵူၺ်းၵႃႈ ႁဝ်းယႃႇပေၵႂႃႇႁဵတ်းပူၼ်ႉပႅၼ်ပိူၼ်ႈ ၵႂႃႇလူလၢႆပိူၼ်ႈ ၵႂႃႇလၵ်ႉၵႂႃႇၸူၼ်ပိူၼ်ႈၸိူဝ်းၼႆႉ ႁဝ်းယႃႇပေၵႂႃႇႁဵတ်းလွင်ႈဢမ်ႇလီၵူၺ်းလႃႈ။ သင်ၸိူဝ်ႉဝႃႈ လွင်ႈဢၼ်ႁဝ်းႁဵတ်းၼၼ်ႉ မၼ်းပဵၼ်လွင်ႈဢၼ်ဢမ်ႇပူၼ်ႉပႅၼ်ပိူၼ်ႈ ဢမ်ႇပူၼ်ႉပႅၼ်တူဝ်ၸဝ်ႈၵဝ်ႇ ဢမ်ႇပူၼ်ႉပႅၼ်ပိူၼ်ႈလႄႈ ဢမ်ႇပူၼ်ႉပႅၼ်တင်းတူဝ်ၸဝ်ႈၵဝ်ႇ ပေႃးၼႆၸိုင် ႁဵတ်းၵႂႃႇလႃႈၶႃႈၼေႃႈ။ လွင်ႈၸိူဝ်းၼၼ်ႉ မၼ်းတိုၼ်းဢမ်ႇႁဵတ်းႁႂ်ႈတူဝ်ၸဝ်ႈၵဝ်ႇတူၵ်းတႅမ်ႇၶႃႈၼႃႈ။ ၵူၺ်းၵႃႈ ပေႃးႁဝ်းၵႂႃႇႁဵတ်းလွင်ႈဢၼ်ဢမ်ႇလီၼႆတႄႉ ၸၢင်ႈႁဵတ်းႁႂ်ႈတူဝ်ၸဝ်ႈၵဝ်ႇတူၵ်းတႅမ်ႇၶႃႈၼေႃႈ။ လွင်ႈဢၼ်ႁဝ်းႁဵတ်းတူၵ်းတႅမ်ႇႁိုဝ် လွင်ႈဢၼ်ႁဝ်းတူၵ်းတႅမ်ႇႁိုဝ် ၶိုၼ်ႈသၢင်ႈၶိုၼ်ႈသုင်ၼႆႉ ဢမ်ႇၵဵဝ်ႇၵပ်းလူၺ်ႈလွင်ႈလိူၼ်လွင်ႈလၢဝ် ဢမ်ႇၵဵဝ်ႇၵပ်းလူၺ်ႈလွင်ႈၵဵဝ်ႇၸတႃႇၶႃႈၼႃႈ။ မၼ်းၵဵဝ်ႇၵပ်းလူၺ်ႈၵၢမ်ႇၶႃႈၼေႃႈ။ ၵၢမ်ႇဢၼ်ဝႃႈၼႆႉ မီးသၢမ်ပိူင်၊ ၼိုင်ႈ ၵႃႇယၵၢမ်ႇ၊ သွင် ဝၸီႇၵၢမ်ႇ၊ သၢမ် မၼေႃးၵၢမ်ႇ။ ၵၢမ်ႇသၢမ်ပိူင်ၶွင်ႁဝ်းၼၼ်ႉလႄႈ ဢၼ်တေပၼ်ၽွၼ်းလီၽွၼ်းႁၢႆႉတေႃႇႁဝ်းၶႃႈၼေႃႈ။ ၵၢမ်ႇသၢမ်ပိူင်ၼၼ်ႉလႄႈ ဢၼ်တေႁဵတ်းႁႂ်ႈႁဝ်းၶိုၼ်ႈယႂ်ႇႁိုဝ်တူၵ်းတႅမ်ႇၶႃႈၼေႃႈ။ လွင်ႈဝႃႈ လုၵ်ႈလိူၼ်လုၵ်ႈလၢဝ်ၼၼ်ႉ ဢမ်ႇဝႃႈတေပဵၼ်လၢဝ်သဝ်ၵေႃႈယဝ်ႉ လၢဝ်သုၵ်းၵေႃႈယဝ်ႉ လၢဝ်ဢင်းၵၢၼ်းၵေႃႈယဝ်ႉ လၢဝ်ပုတ်ႉတႁူးၵေႃႈယဝ်ႉ လၢဝ်ၸၼ်ၵေႃႈယဝ်ႉ လုၵ်ႈလိူၼ်ၵေႃႈယဝ်ႉ လုၵ်ႈတႃဝၼ်းၵေႃႈယဝ်ႉ မၼ်းဢမ်ႇမႃးႁဵတ်းႁႂ်ႈႁဝ်းတူၵ်းတႅမ်ႇႁိုဝ် ၶိုၼ်ႈယႂ်ႇလႆႈၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၶဝ် တေယုမ်ႇသင်ၵေႃႈ ႁႂ်ႈထတ်းသၢင် ႁႂ်ႈၶူၼ်ႉၶႆႈတူၺ်းလီလီငၢမ်းငၢမ်းၵွၼ်ႇ ဝႃႈလွင်ႈၼႆႉမၼ်းထုၵ်ႇမႅၼ်ႈႁိုဝ်ဢမ်ႇထုၵ်ႇမႅၼ်ႈ ဢၼ်ဝႃႈၼၼ်ႉ။ မိူဝ်ႈႁဝ်းႁူႉဝႃႈမၼ်းဢမ်ႇထုၵ်ႇမႅၼ်ႈၼႆၵေႃႈ ႁဝ်းယႃႇပေယုမ်ႇၶႃႈၼေႃႈ။ မိူဝ်ႈလႂ်ႁဝ်းႁူႉဝႃႈမၼ်းထုၵ်ႇမႅၼ်ႈယဝ်ႉၼႆ ႁဝ်းၸင်ႇလႆႈယုမ်ႇမိူဝ်ႈၼၼ်ႉၶႃႈၼေႃႈ။ လွင်ႈလီယုမ်ႇၼႆႉ ႁဝ်းထုၵ်ႇလီဝူၼ်ႉတူၺ်းလီလီ တေယုမ်ႇႁိုဝ်ဢမ်ႇယုမ်ႇ ဢၼ်ဝႃႈၼၼ်ႉ ၶႃႈၵေႃႈဢမ်ႇလႆႈႁႄႉႁၢမ်ႈပီႈၼွင်ႉႁဝ်းၶဝ်ၶႃႈၼေႃႈ။ ယႃႇပေၵႂႃႇယုမ်ႇၽႂ်ၼႆ ၵူၺ်းၵႃႈၶႃႈယွၼ်းတိုၵ်းသူၼ်းဝႃႈ ပီႈၼွင်ႉႁဝ်းၶဝ် ယႃႇပေယုမ်ႇၽႂ်လႆႈငၢႆႈငၢႆႈ။ ဢၼ်ၶႃႈတိုၵ်းသူၼ်းယူႇတႃႇသေႇၼႆႉ ယႃႇပေယုမ်ႇသြႃႇမေႃၽီ မေႃလူမေႃတွၵ်ႇ မေႃတႆႈတဵၼ်းတႆႈဢၢင်းၸိူဝ်းၼႆႉလႃးလႃး။ ပေႃးသူယုမ်ႇ သူတေတူၵ်းတႅမ်ႇ၊ ပေႃးသူယုမ်ႇ သူတေဢမ်ႇၶိုတ်းပိူၼ်ႈ။ ၵွပ်ႈၼၼ် ယႃႇပေယုမ်ႇလႃးလႃးၶႃႈၼေႃႈ။ လွင်ႈသြႃႇမေႃၽီ မေႃလူမေႃတွၵ်ႇၼႆႉ ယႃႇပေယုမ်ႇလႃးလႃးၶႃႈ။ လွင်ႈလုၵ်ႈလိူၼ်လုၵ်ႈလၢဝ် ၼၵ်ႉၶတ်ႉလိူၼ် ၼၵ်ႉၶတ်ႉလၢဝ် ၼၵ်ႉၶတ်ႉသင်သင်ၵေႃႈယဝ်ႉ မၼ်းဢမ်ႇမႃးပၼ်ၽွၼ်းလီၽွၼ်းႁၢႆႉတေႃႇႁဝ်းၶႃႈၼေႃႈ။ ၵွပ်ႈၼၼ် ၼႂ်းဝီႇတီႇဢူဝ်ႇႁူဝ်ၼႆႉ ယွၼ်းႁႂ်ႈပီႈၼွင်ႉၶဝ်ထွမ်ႇယဝ်ႉၵေႃႈ ဢဝ်ၵႂႃႇထတ်းသၢင်တူၺ်းၶႃႈၼေႃႈ။ ဢမ်ႇၸႂ်ႈဝႃႈထွမ်ႇသေယဝ်ႉၵေႃႈ ဢဝ်ၵႂႃႇၽိတ်းမေႃးၵၼ်ၶႃႈၼေႃႈ။ လွင်ႈဢၼ်ၶႃႈလၢတ်ႈမႃးတင်းသဵင်ႈတင်းမူတ်း ၼႂ်းဝီႇတီႇဢူဝ်ႇႁူဝ်ၼႆႉ သင်ၸိူဝ်ႉဝႃႈၶႃႈလၢတ်ႈဢမ်ႇထုၵ်ႇမႅၼ်ႈတီႈလႂ်ၼႆ ၶွမ်းမႅၼ်ႉမႃးၶႃႈ။ ပၼ်တၢင်းႁၼ်ထိုင်ၵၼ်လႆႈၶႃႈၼေႃႈ။ ၵူၺ်းၵႃႈ ၶႃႈလႆႈယုမ်ႇယမ်ဝႃႈ ၶႃႈတိုၼ်းဢမ်ႇလၢတ်ႈၽိတ်းၶႃႈၼေႃႈ လွင်ႈၸိူဝ်းၼႆႉ။ ၼႂ်းဝီႇတီႇဢူဝ်ႇၼႆႉၵေႃႈ ယွၼ်းတုမ်ႉတၵ်ႉမႂ်ႇသုင်ပီႈၼွင်ႉၶဝ် မႂ်ႇသုင်တင်းသဵင်ႈၶႃႈ။